မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 10 လိူၼ်ထီႉ 3 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇရူဝ်ႇပႃႇလိၵ်ႉ လွပ်ႈ 16 ၸုမ်း ပွႆးၸႅၼ်ႇထီႉ 1 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်တင်း 16 ၸုမ်းၼႆၶႃႈဢေႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး လီႇဝႃႇၵူႇသဵၼ်ႇၵေႃႈ ဢဝ်ပေႉ ၽရႅၼ်ႉပႃႇရွတ်ႉ ၵႂႃႇ 2-0၊ ရူဝ်ႇမႃႇၵေႃႈ ဢဝ်ပေႉ ရီးယႄႇသူဝ်ႇသီႇတၢတ်ႉ ၵႂႃႇ 2-0၊ သပွတ်ႉတိင်ႇ လိတ်ႉသပွၼ်ႇ လႄႈတင်း ဢႃႇသႄႇၼႄႇၵေႃႈ တဝ်ႈၵၼ်ၵႂႃႇ 2-2၊ ယူႇၼီႇယၼ်ႇ ပႃႇလိၼ်ႇ လႄႈတင်း ယူႇၼီႇယၼ်ႇ သၸီႇလွႆးၵေႃႈ တဝ်ႈၵၼ်ၵႂႃႇ 3-3၊ ၸူႇဝႅၼ်ႇတတ်ႉၵေႃႈ ဢဝ်ပေႉ ၽရၢႆႉပူၵ်ႉ ၵႂႃႇ 1-0၊ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၵေႃႈ ဢဝ်ပေႉ ရီးယႄႇ ပႄႇတိတ်ႉ ၵႂႃႇ 4-1၊ သီႇဝီႇလႃႇၵေႃႈ ဢဝ်ပေႉ ၾႄႇၼီႇပႃႇၶျီႇ ၵႂႃႇ 2-0 လႄႈ ၵူႈၵမ်းလိုၼ်းသုတ်းၼၼ်ႉၵေႃႈ ပဵၼ် သျၵ်ႉတႃႇတူဝ်ႇၼႅတ်ႉ လႄႈတင်း ၾႄႇၼွတ်ႉ ၼႆၶႃႈၼေႃႈ ၵေႃႈတဝ်ႈၵၼ်ၵႂႃႇ 1-1 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် မႃႇၵတ်ႉ ရႅတ်ႉၾွတ်ႉ ၶွင် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ လႄႈတင်း ဝိၵ်ႉတႃႇ ဢူဝ်ႇၶေႃႇ ၾႃႇၼီႇၾႃႇၶျီႇ ၶွင် ယူႇၼီႇယၼ်ႇ သၸီႇလွႆး ၼႆၶႃႈၼေႃႈ သၢင်ႈၵႂႃႇယဝ်ႉၵေႃႈ ႁႃႈလုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉသွင်ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 17 လိူၼ်ထီႉ 3 ပီ 2023 ၼႆၶႃႈၼေႃႈ။ ၵေႃႈၶႃႈ မႃးပႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ။ ၵေႃႈပဵတ်ႈသွင်ပွႆးၼႆၶႃႈၼေႃႈ ၼႂ်းဝၢင်းလႄႈ ၼွၵ်ႈဝၢင်းၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉသ်ပုၵ်ႉၼႆၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။